ၶွၼ်ႈဝႆႉၵေႃႈ မႃးၶုပ်ႉဝႆႉၶႃႈ။ ဢေႃႈ ဝႃႈႁဵတ်းႁွင်ႉၸဝ်ႈၶႃႈလႃႇ။ ၸႂ်ႉၶႃႈယိပ်းႁူဝ်။ ဢေႃႈ ၸဝ်ႈၸင်ႇႁပ်ႉယိပ်းၶႃႈလႃႇ။ ဢေႃႈ ၶိုၼ်းႁႂ်ႈၸဝ်ႈႁဵတ်းႁိုဝ်ထႅင်ႈၶႃႈ။ ဢေႃႈ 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 ႁိုဝ်ၶႃႈ ၽြႃးလိပ်းၼႆႉ ပၼ်ႁိုဝ် ၸဝ်ႈၼႄတူၺ်းဢိတ်း ႁဵတ်းႁိုဝ် ႁဵတ်း ၸဝ်ႈႁူႉၶႃႈ ၽြႃးလိပ်းၼႆႉ ပဵၼ်ၸိူင်ႉႁိုဝ် ၸဝ်ႈဢမ်ႇႁဵတ်းၼႄတူၺ်းႁဝ်းၶႃႈလႃႇၸဝ်ႈ။ ႁဵတ်းတူၺ်းၶႃႈၸဝ်ႈ။ တွင်းပၢၼ်ႇၶႃႈ တွင်းပၢၼ်ႇႁႂ်ႈၸဝ်ႈႁဵတ်းတူၺ်းၶႃႈ။ ဢေႃႈ ႁဵတ်းၼၼ်ၶႃႈ။ ဢေႃႈ သႃႇ သႃႇထု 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 သႃႇထုၶႃႈ။ ဢေႃႈ ၸဝ်ႈတင်းႁူႉၶႃႈၼေႃႈ။ ၽြႃးလိပ်းၼႆႉ ပိူၼ်ႈႁဵတ်းၼႆ ၸဝ်ႈတင်းႁူႉၶႃႈၼေႃႈ။ ဢေႃႈၶႃႈ သႃႇထု။ ဢေႃႈ ဢေႃႈ သွၼ်ၶႃႈ သွၼ်ၸဝ်ႈၶႃႈ။ သႃႇထု သႃႇထု သႃႇထုၶႃႈ။ ၸဝ်ႈ ၸဵၼ်ႇၸႃႇၸိူင်ႉႁိုဝ်ၶႃႈလႃႇ၊ တေၶႂ်ႈပုတ်ႈႁိုဝ်ၶႃႈၸဝ်ႈ။ ၶႂ်ႈပုတ်ႈႁိုဝ်ၼေႃႈ။ သႃႇထုၶႃႈ။ ၶတ်းၸႂ်ၶႃႈၼႃႈ ၸဝ်ႈၶႃႈၼႃႈ။ ဢေႃႈ ဢၼ်လႂ်ထပ်းသၢင်ႈပၼ် ၸွမ်းၸဝ်ႈၶႃႈ။ ဢၼ်လႂ်ႁဵတ်းသင်လွင်ႈၶႃႈ ယဝ်ႉလႄႈ ႁဵတ်းဢဝ်ဝႃႈ။ ၶႂ်ႈႁဵတ်းဢဝ်ဝႃႈ ၸဝ်ႈလႄႈ။ ပေႃးလႆႈသင်လွင်ႈ သိုပ်ႇၽုင်းႁၼ်ဝႆႉၼႆႉ ပဵၼ်ဢွၵ်ႇတူင်ႈတႃၼႃႇ။ မုၼ်းပၼ်ဢိတ်းၶႃႈ။ မုၼ်းပၼ်ၶႃႈ။ မုၼ်းပၼ် ၸဝ်ႈႁႂ်ႈမုၼ်းပၼ်ၶႃႈ။ ဢေႃႈ မုၼ်းပၼ်။ ပဝ်ႇမၼ်း ပဝ်ႇမၼ်းၼႃႇ ဝႃႈႁႂ်ႈၵေႃႈပဝ်ႇ။ ၼႆႉၼႃႇ ဢဝ်ၵၢင်ၸႂ်ၸဝ်ႈ သူးတွင်းႁႂ်ႈလပ်းတႃ ႁႂ်ႈဢဝ်ၵၢင်ၸႂ်ၸဝ်ႈ မုၼ်းၶႃႈလႃႇ။ ႁဵတ်းၼၼ်ၼႃႇၸဝ်ႈ။ သႃႇ သႃႇထု သႃႇထု သႃႇထုၶႃႈ။ သႃႇထုၶႃႈ ၸဝ်ႈ သႃႇထုၶႃႈ မေႃပီႈၸဝ်ႈ။ သႃႇထု သႃႇထု။ မုၼ်းပၼ်ထႅင်ႈတီႈလႂ်ၸဝ်ႈ။ ၵႃႈလႂ်ၵေႃႈ မုၼ်းၼႃႇပေႃႈ။ ၵႃႈမုၼ်းၼႃႇပေႃႈ။ ဢဝ်ထူင်ဢၢပ်ႈပၼ် ဢဝ်ထူင်ငိုၼ်းဢၢပ်ႈပၼ်ၸဝ်ႈလႄႈ။ ၵႃႈမုၼ်းလူး ဢၢပ်ႈပၼ်လူး လူး လူး ဝႃႈလူး လူး ဝႃႈလူး။ မုၼ်းဢၼ်ၼၼ်ႉၼႃႇ ၵႃႈမုၼ်း။ ဝႃႈလူး။ ဢဝ်ထူင်ၵႃႈလႄႈ ထူင်ၵေႃႈဢဝ်ၵႃႈလႄႈ။ ဢဝ် မုၼ်းၶႃႈၸဝ်ႈ မုၼ်းၶႃႈ။ ဢဝ်ၼႂ်းၵၢင်ၸႂ်ၸဝ်ႈၶႃႈၼႃႈ လပ်းတႃ။ ဢဝ်ၵၢင်ၸႂ်ၸဝ်ႈၶႃႈ။ လႆႈဝႃႈ လႆႈဢႃႈ။ ၸွမ်းၵၼ်မူတ်းၵေႃႈယဝ်ႉ။ မိူၼ်ပီႈမိူၼ်ၼွင်ႉ။ သႃႇထု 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 သႃႇထုၶႃႈ။ ၼႆႉ ဢဝ်ထူင်ၵႂႃႇတုင်းဢဝ်။ ထူင်တုင်းဢဝ်လႄႈ ယွၼ်းသူးယွၼ်းလၢတ်ႈတီႈၸဝ်ႈၼမ်ၼမ်လႄႈ တေလႆႈမႃးယုသႃႇသၼႃႇတီႈမိူင်းပၼ်ႇႁဝ်းၶႃႈ။ သႃႇထု သႃႇထုၶႃႈ။ မုၼ်းပႃးၸဝ်ႈ မုၼ်းပႃးၸဝ်ႈ။ ၵၼ်ၼႃႇၼႃႇ။ သႃႇသၼႃႇၸွမ်းၸဝ်ႈၼမ်ၼမ်သေၵမ်းၶႃႈ။ သႃႇထု သႃႇထု သႃႇထုၶႃႈ။ မုၼ်းထႅင်ႈၶႃႈၸဝ်ႈ။ ဢၼုယၢတ်ႈ တွင်းပၢၼ်ႇ ဢၼ်ၼႆႉ ႁဝ်းၵေႃႈသုၵ်းၼမ်။ သႃႇထု သႃႇထုၶႃႈ။